မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးၼိဝ်းဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 15 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 2 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းပုတ်ႉၼႆၶႃႈလႄႈ တေဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်း TNLA ၸီႉသင်ႇ SSPP ၸုမ်းၶူဝ်းၶဵဝ်ဝၢၼ်ႈႁႆး ႁႂ်ႈထွႆသိုၵ်းၵႂႃႇယူႇၽၢႆႇဢွၵ်ႇၼမ်ႉမီႇ ၸႄႈဝဵင်းၼမ်ႉတူႈ။ ၸုမ်းသိုၵ်းလွႆ TNLA လႆႈႁွင်ႉဢဝ်သိုၵ်း SSPP ဢၼ်တူၵ်းပုၼ်ႈၽွၼ်းတူင်ႉၼိုင်ဝႆႉ ၼႂ်းပိုၼ်ႉတီႈပွတ်းထုင်ႉၼႃးတူင်ႈ ၼႃးငူး ပဵင်းလွင်း သၢႆးၶၢဝ် တူင်ႇဝဵင်းၼမ်ႉတူႈ ၸိူဝ်းၼၼ်ႉသေ ၸတ်းႁဵတ်းပၢင်ၵုမ်ၵၼ် တီႈဝၢၼ်ႈၼမ်ႉပၢႆႇ တူင်ႇဝဵင်းၼမ်ႉတူႈ မိူဝ်ႈဝၼ်းထီႉ 11 6 လိူၼ် ပီ 2022 ဝၼ်းသဝ်။ ပၢင်ၵုမ်ၼၼ်ႉ တႄႇၶၢဝ်းယၢမ်း 9 မူင်း တေႃႇထိုင်ယၢမ်း 10 မူင်း 30 မိၼိတ်ႉ ႁိုင်မွၵ်ႈ 1 ၸူဝ်ႈမူင်းၶိုင်ႈ ၸင်ႇယဝ်ႉတူဝ်ႈၵႂႃႇၼႆယဝ်ႉ။ ၽူႈၶိုၼ်ႈႁွတ်ႈပၢင်ၵုမ်ၽၢႆႇ SSPP ၼၼ်ႉ ၼိုင်ႈ ၸဝ်ႈသႅင်ၾႃႉ ၽူႈၵွၼ်းတပ်ႉၸုမ်း 93 တူဝ်ဢွၼ်ႁူဝ်၊ သွင် ၸဝ်ႈတၢၼ်းဢွင်ႇ၊ သၢမ် ၸဝ်ႈႁၢၼ်ႇ၊ သီႇ ၸဝ်ႈၵျေႃႇ၊ ႁႃႈ ၸဝ်ႈပၼ်ႇတိ ပဵင်းထွၼ်ႇလႄႈ လုၵ်ႈသိုၵ်းႁႅင်းၵူၼ်းမွၵ်ႈ 37 ၵေႃႉ မႃးၶိုၼ်ႈႁွတ်ႈပၢင်ၵုမ်ၼႆယဝ်ႉ။ ၼႂ်းပၢင်ၵုမ်ၼၼ်ႉ ၽၢႆႇသိုၵ်းလွႆ TNLA ၶဝ် လႆႈတုၵ်းယွၼ်းႁႂ်ႈသိုၵ်းၶူဝ်းၶဵဝ် SSPP ဢၼ်ယူႇသဝ်းတူင်ႉၼိုင် ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇပလွင်ၼၼ်ႉ ထွၼ်ပၼ်တပ်ႉဢၼ်ပၵ်းသဝ်းၸမ်ၵၼ်တင်း TNLA လႄႈ ၵူဝ်လႆႈမီးလွင်ႈတုမ်ႉတိူဝ်ႉတေႃႇၵၼ်ၼႆသေ ၸဝ်ႈသႅင်ၾႃႉ ၽူႈၵွၼ်းတပ်ႉၸုမ်း 999 ၵေႃႈလၢတ်ႈဝႃႈ ႁဝ်းၽွမ်ႉတႃႇတေထွၼ်ပၼ်ၵၼ်ယူႇၼႆယဝ်ႉ။ ယွၼ်ႉပိူဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉ ဢဝ်ၸႂ်ဝႃႇတၸၢဝ်းၶိူဝ်းယႂ်ႇသေ ႁဵတ်းၵႂႃႇၵႃႈပွင်ႇၵႃႈပဵၼ်ၼၼ်ႉ ႁဝ်းဢမ်ႇႁဵတ်းဝႃႈၼႆ။ ယၢမ်းလဵဝ် သိုၵ်း SSPP ဢၼ်မီးဝႆႉၸိူဝ်းၼႃႈတီႈဢၼ်လၢတ်ႈၼႄပႃႈၼိူဝ်ၼႆႉ လႆႈဢွၼ်ၵၼ်ႁႅၼ်းၶူဝ်းႁႅၼ်းလဵင်း သုတ်ႉၶၢႆႉထွႆဢွၵ်ႇပၼ် TNLA သေ မိူဝ်းယူႇၽၢႆႇဢွၵ်ႇၼမ်ႉမီႇမူတ်းမူတ်းယဝ်ႉဝႃႈၼႆ။ ဝၢႆးသေ SSPP ၶၢႆႉဢွၵ်ႇၵႂႃႇယဝ်ႉ ၵူၼ်းဝၢၼ်ႈၵူၼ်းမိူင်း ပဵၼ်ဢၼ်ယူႇငၢႆႈလိူဝ်မႃးတႄႉတႄႉ ယွၼ်ႉပိူဝ်ႈ ၽၵ်းယိူဝ်ႈၼၢင်းၶဵဝ်ၵေႃႈဢွၵ်ႇမႃးလႄႈ တေလႆႈၶၢႆသေ ပဵၼ်ငိုၼ်းပဵၼ်တွင်းဢိတ်းၼိုင်ႈ ၵူၼ်းမိူင်းတႄႉဝႃႈၼႆ။ လိူဝ်သေၼၼ်ႉ သိုၵ်းလွႆ TNLA လၢတ်ႈတီႈၸဝ်ႈသႅင်ၾႃႉ ၽူႈၵွၼ်းတပ်ႉၸုမ်း 999 ဝႃႈ သင်ဝႃႈ RCSS ၶဝ်ၶိုၼ်ႈမႃးမိူဝ်ႈလႂ် ပေႃးသူၸဝ်ႈဢမ်ႇဢဝ်ပုၼ်ႈၽွၼ်းလႆႈၸိုင် ႁဝ်းတင်းသူၵေႃႈလူဝ်ႇယိုဝ်းၵၼ်ၵူၺ်းယဝ်ႉဝႃႈၼႆ။ ၸဝ်ႈသႅင်ၾႃႉ တိုၵ်ႉဢႃႈပၢၵ်ႇသေ ဢၢင်ႈလၢတ်ႈသင်တီႈသိုၵ်းလွႆဢမ်ႇႁူႉ ၽွင်းမၼ်းၸဝ်ႈတိုၵ်ႉဢႃႈပၢၵ်ႇၼၼ်ႉ ဢဝ်ၶဵဝ်ႈတူႉမၼ်းလုတ်ႈဢွၵ်ႇသူပ်းလႄႈ မၼ်းၸဝ်ႈၶိုၼ်းၵူမ်ႈဢဝ်ၶဵဝ်ႈတူႉမၼ်းသေ လွင်ႈဢၼ်မၼ်းၸဝ်ႈဢၢင်ႈလၢတ်ႈၼၼ်ႉၵေႃႈ ႁၢႆလၢႆၵႂႃႇ။ မၼ်းၸဝ်ႈၵေႃႈဝႃႈ ဢေႃႈၶႃႈ ႁဝ်းၶႃႈမီးပုၼ်ႈၽွၼ်းယူႇၼႆၵူၺ်း ၶေႃႈလဵဝ်ၼႆယူႇ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ၾၢႆႇပၢႆးပိင်ႇၺႃႇတဢၢင်း TNEC ဢၼ်ပိုတ်ႇႁူင်းႁဵၼ်းၼႂ်းၸိုင်ႈတႆး 300 ပၢႆ။ ၾၢႆႇပၢႆးပိင်ႇၺႃႇတဢၢင်း TNEC လၢတ်ႈဝႃႈ ၶတ်းၸႂ်ပိုတ်ႇႁူင်းႁဵၼ်း ဢၼ်သွၼ်ပၼ်လိၵ်ႈၸၢဝ်းၶိူဝ်းၼႂ်းပိုၼ်ႉတီႈၼႆသေတႃႉ ၵူၼ်းပိုၼ်ႉတီႈၶဝ်တႄႉဝႃႈ ၶဝ်သွၼ်ပၼ်သၢမ်ၽႃႇသႃႇ လိၵ်ႈဢင်းၵိတ်ႉ လိၵ်ႈမၢၼ်ႈ လိၵ်ႈတဢၢင်းၵူၺ်းလႄႈ လိၵ်ႈၸၢဝ်းၶိူဝ်းၽႂ်မၼ်းၵေႃႈ ထုၵ်ႇလႆႈပႃးယူႇဝႃႈၼႆ။ တီႇတီႇပူဝ်ႇၸႅၼ်ႇ ၵႅမ်ႁူဝ်ပဝ်ႈၶေႃႇမတီႇပၢႆးပိင်ႇၺႃႇတဢၢင်း လၢတ်ႈတီႈသိုဝ်ႇၶၢဝ်ႇမၢၼ်ႈ RFA ဝႃႈ ဢမ်ႇၸႂ်ႈပၢႆးပိင်ႇၺႃႇတႂ်ႈလူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈၵုမ်းၵမ် ယူႇတီႈ TNEC ၶတ်းၸႂ်ပူင်သွၼ်ပၼ်လိၵ်ႈၸၢဝ်းၶိူဝ်း ယူႇၼႂ်းပိုၼ်ႉတီႈ။ ယၢမ်းလဵဝ် ႁူင်းႁဵၼ်းၼႆႉ ပိုတ်ႇၵႂႃႇယဝ်ႉ 100 လင်ပၢႆ မီးတႃႇမုင်ႈယိူင်းမၢႆ တေပိုတ်ႇႁႂ်ႈလႆႈထိုင် 370 လင်ဝႃႈၼႆ။ လွင်ႈၼႆႉ ၵူၼ်းၼမ်ႉၶမ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၸွမ်းသၼ်လွႆဝဵင်းၼမ်ႉၶမ်းႁဝ်းၶႃႈ တီႈယူႇဝၢၼ်ႈၸၢဝ်းတဢၢင်းယူႇဝႆႉၸိူဝ်းၼႆႉ ဢွင်ႈတီႈသိုၵ်းတဢၢင်းၵုမ်းၵမ်ဝႆႉၸိူဝ်းၼၼ်ႉ ၶဝ်ယိုတ်းဢဝ်ႁူင်းႁဵၼ်းလူင်ပွင်ၸိုင်ႈသေ ၶဝ်ပူင်သွၼ်ပၼ်လိၵ်ႈၶဝ်ဢေႃႈ။ တေပဵၼ်ဝၢၼ်ႈတႆး ၶၢင် ၶႄႇ ၸိူဝ်းၼႆႉ ၸိူဝ်းယူႇတီႈၵႆတီႈၸွၵ်းၸိူဝ်းၼႆႉဢေႃႈ။ ၶဝ်လၢတ်ႈဝႃႈ တေသွၼ်ပၼ်လိၵ်ႈလၢႆးၸၢဝ်းၶိူဝ်းၶွင်ပိုၼ်ႉတီႈၼႆသေတႃႉ တီႈတႄႉမၼ်း ၶဝ်သွၼ်ပၼ်သၢမ်ၽႃႇသႃႇ ပဵၼ်လိၵ်ႈတဢၢင်း လိၵ်ႈဢင်းၵိတ်ႉ လႄႈ လိၵ်ႈမၢၼ်ႈၵူၺ်းၶႃႈဝႃႈၼႆ။ တႄႇဢဝ်ၼႂ်းလိူၼ်မေႇ ထိုင်လိူၼ်ၸုၼ်ႇ ပီ 2022 မႃးၼႆႉ မႃးဢဝ်ႁူဝ်ၶေႃႈတႃႇပၢႆးပိင်ႇၺႃႇ ၵူၼ်းၸိူဝ်းမီးတိုဝ်ႉတၢင်းဢေႇၼႆသေ TNLA လႄႈ TNEC ႁူမ်ႈၵၼ်ၶဝ်ႈပူင်သွၼ်ပၼ်လိၵ်ႈလုၵ်ႈဢွၼ်ႇ ၸွမ်းၸိူဝ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းၸႄႈဝဵင်းၼမ်ႉၶမ်း ၵူတ်ႉၶၢႆ ၼမ်ႉတူႈ ၵျွၵ်ႉမႄး ဢိၵ်ႇထႅင်ႈလၢႆလၢႆတီႈၼႆယဝ်ႉ။ မေႃသွၼ်ဢၼ်ပူင်သွၼ်ပၼ်သမ်ႉ ပဵၼ်မေႃသွၼ်ႁူင်းႁဵၼ်းလူင်ပွင်ၸိုင်ႈ ၸိူဝ်းႁဵတ်း CDM သၢၼ်ၶတ်းဢႃႇၼႃႇသိုၵ်းဝႆႉ ၸိူဝ်းၼၼ်ႉ ၵူၼ်းၼမ်ႉၶမ်း သိုပ်ႇလၢတ်ႈၼႄၼင်ႇၼႆ။ ၶဝ်ႁွင်ႉမႃးပဵၼ်မေႃသွၼ် CDM ၶႃႈဢေႃႈ။ ငိုၼ်းလိူၼ်တႄႉ လႆႈငိၼ်းဝႃႈ တီႈၼမ်ႉၶမ်းၼႆႉ မေႃသွၼ်ၼိုင်ႈၵေႃႉလႆႈ 80,000 ပျႃး လိူဝ်ၼၼ်ႉ ၵူၼ်းဝၢၼ်ႈၵဵပ်းၵၼ်သေ ၸွႆႈထႅမ်ပၼ်ထႅင်ႈၼႆၶႃႈဝႃႈ။ လွင်ႈၼႆႉ ၽူႈတွႆႇႁွၵ်ႈ ၵပ်းသိုပ်ႇၸူး ၽၢႆႇပွင်ၶၢဝ်ႇ TNLA လၢႆလၢႆၵမ်း တႃႇတွင်ႈထၢမ်ႁူဝ်ယွႆႈမၼ်းသေတႃႉ ဢမ်ႇၵပ်းသိုပ်ႇလႆႈ။ ၼွၵ်ႈသေဝဵင်းၼမ်ႉၶမ်းယဝ်ႉ မိူၼ်ၼင်ႇ တၢင်းၸႄႈဝဵင်းၵူတ်ႉၶၢႆ ၼႂ်းၼႃႈတီႈ TNLA ၵုမ်းၵမ် ၵမ်ႈၽွင်ႈ ဢိင်ၼိူဝ်ၶူင်းၵၢၼ်ပၢႆးပိင်ႇၺႃႇ TNEC ၼႆႉ ၶဝ်ႈမႃးသေ ပေႃႈမႄႈလုၵ်ႈလၢင်း ၵမ်ႈၽွင်ႈ ၶၢႆႉလုၵ်ႈလၢင်း ၵႂႃႇႁဵၼ်းလိၵ်ႈ တၢင်ႇတီႈတၢင်ႇဝဵင်း ၵမ်ႈၽွင်ႈ ၵႂႃႇထိုင်ဝဵင်းလူင် တႃႈၵုင်ႈ ဝဵင်းလိူဝ်ႇ ၸိူဝ်းၼႆႉၵေႃႈမီး။ ၵူၼ်းၵူတ်ႉၶၢႆ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၼႂ်း TNEC ၼႆႉ ပႃးဝႆႉ ၸုမ်းတူင်ႉၼိုင်တူင်ႇဝူင်း ၵူၼ်းတဢၢင်း မိူၼ်ၼင်ႇ ၸုမ်းသင်ႇၶႃႇ TSA၊ ၸုမ်းၼၢင်းယိင်း TWO၊ ၸုမ်းလုၵ်ႈႁဵၼ်းလႄႈၵူၼ်းၼုမ်ႇ TSYU၊ ၸုမ်းမၢႆမီႈပၵ်းပိူင် TLA ၸိူဝ်းၼႆႉ လႆႈႁူႉၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈတီႉၵူၼ်းၼုမ်ႇဝဵင်းၽၢႆၶုၼ် ၵႂႃႇထႅင်ႈၸဵတ်းၵေႃႉ။ မိူဝ်ႈဝၼ်းထီႉ 14 6 လိူၼ် ပီ 2022 ယၢမ်းဝၢႆးဝၼ်း မွၵ်ႈ 2 မူင်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တီႉၺွပ်းၵူၼ်းၼုမ်ႇ ပွၵ်ႉမဵဝ်ႉၵူင်းလႄႈ ၺွင်ႇပိင်ႇတႃႇ ၼႂ်းၸႄႈဝဵင်းၽၢႆၶုၼ် ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း တင်းမူတ်းၸဵတ်းၵေႃႉၼႆယဝ်ႉ။ ၵူၼ်းဝဵင်းၽၢႆၶုၼ် လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ပဵၼ်သိုၵ်းမၢၼ်ႈတီႉၵႂႃႇ တိုၵ်ႉတီႉၵႂႃႇမိူဝ်ႈၵႆႈၼႆႉၵူၺ်း။ ၵူၼ်းၼုမ်ႇၸဵတ်းၵေႃႉၼၼ်ႉ ပဵၼ်ၵူၼ်းပွၵ်ႉမဵဝ်ႉၵူင်းလႄႈ ၺွင်ႇပိင်ႇတႃႇၶႃႈဢေႃႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ယွၼ်ႉသင်လႄႈ တီႉၺွပ်းဢၼ်ဝႃႈၼၼ်ႉ ပႆႇၸၢင်ႈယိုၼ်ယၼ်။ ၵူၼ်းၼုမ်ႇၼႆႉ ပဵၼ်ၵူၼ်းမိူင်းၽၵ်းၵႃႇၵူၺ်း ဢမ်ႇၸႂ်ႈၵူၼ်းၼုမ်ႇ PDF ၵူၼ်းမိူင်းၽၢႆၶုၼ် လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈၼႆႉ ပႂ်ႉၵူတ်ႇထတ်းၸွမ်းတႃႈႁိူဝ်း တီႈဝဵင်းၽၢႆၶုၼ်ႁၢဝ်ႈႁႅင်း လိူဝ်သေၼၼ်ႉ လမ်းလိမ်းယိုဝ်းၵွင်ႈလူင်ၵႂႃႇ ၵူႈႁူးၵူႈတၢင်း ႁဵတ်းႁႂ်ႈၵူၼ်းမိူင်းတူၵ်းၸႂ် တေယူႇၵေႃႈၵူဝ် တေပၢႆႈၵေႃႈၵူဝ်ၼႆယဝ်ႉ။ ပေႃးသိုၵ်းမၢၼ်ႈလတ်းဝၢၼ်ႈလတ်းဝဵင်း ႁၼ်မႅၼ်ႈၵူၼ်းၼုမ်ႇၶဝ် တိုၼ်းႁႄႉထတ်းထၢမ်ႁၢဝ်ႈႁႅင်း ပေႃးၶဝ်ထၢင်ႇထိူမ်ၵေႃႈ တီႉၺွပ်းၵႂႃႇပႃး ႁဵတ်းၼႆၸိူဝ်းၼႆႉ ႁဵတ်းမႃးၸိူင်ႉၼႆတႃႇသေႇ ၵူၼ်းမိူင်းၽၢႆၶုၼ် လၢတ်ႈၼႄၼင်ႇၼႆ။ ၽၢႆႇၼိုင်ႈသမ်ႉ သိုၵ်းမၢၼ်ႈႁွင်ႉၸုမ်း PDF ႁႂ်ႈဝၢင်းၶိူင်ႈၵွင်ႈၵၢင်ႇ တႃႇလွင်ႈငမ်းယဵၼ်။ လွင်ႈၼႆႉ ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ဢွၼ်ၵၼ်လၢတ်ႈဝႃႈ တိုၼ်းတေဢမ်ႇဝၢင်းၶိူင်ႈ တေတေႃႇသူႈတိုၵ်းတေႃးသိုၵ်းမၢၼ်ႈ တေႃႇပေႃးမူၺ်ႉလႆႈ တင်းႁၵ်ႉတင်းတေႃႇ ဝႃႈၼႆ။ ဝၢႆးသေၼၼ်ႉမႃး သိုၵ်းမၢၼ်ႈယိင်ႈၶႅၼ်းထႅမ်ႁႅင်း တီႉၺွပ်းၵူၼ်းၼုမ်ႇ ထိုင်ၼႂ်းဝဵင်းၸိူဝ်းၼႆႉၼႆယဝ်ႉ။ တႄႇဢဝ်လိူၼ်မေႇ ပီ 2022 ၼၼ်ႉမႃး သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်ပဵၼ်ပၢင်တိုၵ်းၵၼ်တင်း ၸုမ်းၵႅတ်ႇၶႄၵူၼ်းမိူင်း PDF ဝဵင်းၽၢႆၶုၼ်ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ ပၢႆႈယၢၼ်ႁိူၼ်းယေး တီႈယူႇတၼ်းသဝ်း ၼပ်ႉႁူဝ်ႁဵင်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၶိုတ်းတၼ်းမီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။